မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၵၼ်ၼင်ႇၶႃႈ ႁဝ်းၼၢင်းၶမ်းမႆႉၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈ တေမႃးလၢတ်ႈၼႄ ၵဵဝ်ႇၵပ်းတၢင်းၵိၼ်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈတၢင်းၶၢႆၶႃႈ၊ ၶႃႈႁဝ်းဢမ်ႇၶၢႆၶွင် ၶႃႈႁဝ်းဢမ်ႇၶၢႆတၢင်းၵိၼ်ၶႃႈၼေႃႈ။ ၵူၺ်းၵႃႈ တေမႃးလၢတ်ႈၼႄဝႃႈ တၢင်းၵိၼ်ၸိူဝ်းၼႆႉၼႆႉ ၶႃႈႁဝ်းတေဢဝ်ၵႂႃႇလူႇၶႃႈၼေႃႈ။ တေၵႂႃႇလူႇၼၼ်ႉ ၵမ်းမႃး တေဢွၼ်ၵႂႃႇၼႄဝႃႈ တီႈလူႇတၢင်းၵိၼ်ၼၼ်ႉ မၼ်းပဵၼ်ၸိူင်ႉႁိုဝ် မိူၼ်ႁိုဝ်ဝႆႉၼႆၶႃႈ။ ၵွၼ်ႇတီႈၶႃႈႁဝ်းဢမ်ႇပႆႇၵႂႃႇၶႃႈၼေႃႈ တေမႃးလၢတ်ႈၼႄဝႃႈ ၼိုင်ႈဢၼ်ၼၼ်ႉ မၼ်းပဵၼ်ဢီႈသင် ၼိုင်ႈဢၼ်ၼၼ်ႉ မၼ်းပဵၼ်ဢီႈသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၸႄႇရီႇၶႃႈၼေႃႈ။ ၸႄႇရီႇၼၼ်ႉ မၼ်းပဵၼ်မၢၵ်ႇမႆႉယႅၼ်ႈၶႃႈ။ မၢၵ်ႇမႆႉယႅၼ်ႈ ဢၼ်တီႈပိူၼ်ႈဢဝ်ၵႂႃႇသႂ်ႇၼႂ်းၶဝ်ႈမုၼ်း ပဵၼ်ၶႅပ်းၼႂ်းၵၢင်မၼ်းၶႃႈၼေႃႈ။ ပိူၼ်ႈသႂ်ႇၼႂ်းၵၢင်မၼ်းသေလႄႈ ဢဝ်ၶဝ်ႈမုၼ်းယိပ်းၵၼ်သေ ၵိၼ်လႆႈၶႃႈၼေႃႈ။ ဢၼ်ၼႆႉၶဝ်ႁွင်ႉဝႃႈ ၸႄႇရီႇၶႃႈ။ ဢၼ်ၼႆႉၵေႃႈပဵၼ်မၢၵ်ႇၶိူဝ်သူမ်ႈၶႃႈၼေႃႈ။ မၢၵ်ႇၶိူဝ်သူမ်ႈယႅၼ်ႈၵူၺ်းၶႃႈ ဢဝ်ပေႃးမိူင်းႁဝ်းၶႃႈလႆႈၵေႃႈ ဢၼ်ၼႆႉ မၢၵ်ႇၶိူဝ်သူမ်ႈၸိူဝ်းၼႆႉၵေႃႈ ပိူၼ်ႈၵိၼ်ၵပ်းၶဝ်ႈသွႆး။ ၵမ်ႈၽွင်ႈၼႆႉၵေႃႈ ဢဝ်ၵႂႃႇသႂ်ႇၽိတ်ႉၸႃႇၸိူဝ်းၼႆႉၶႃႈ တီႈပဵၼ်မၢၵ်ႇၶိူဝ်သူမ်ႈၼႆႉတႄႉၵေႃႈ ဢၼ်ၼႆႉတေပဵၼ်ၶႆႇၼူၵ်ႉၶႃႈၼေႃႈ။ ၶႆႇၼူၵ်ႉတႄႉၵေႃႈ ပိူၼ်ႈၵိၼ်လၢႆလၢႆၵေႃႈလႆႈၶႃႈ။ ၼႆႉတႄႉၵေႃႈပဵၼ်ဢေႃႇလိပ်ႉၼႆၶႃႈၼေႃႈ။ ဢေႃႇလိပ်ႉတႄႉၵေႃႈ ၵႂၢမ်းတႆးမိူင်းႁဝ်းၶႃႈ ပိူၼ်ႈႁွင်ႉဝႃႈႁိုဝ်တႄႉ ဢမ်ႇႁူႉၶႃႈၼေႃႈ။ မၼ်းပဵၼ်မၢၵ်ႇမႆႉတီႈမၼ်းလမ်လမ်ဝႆႉၶႃႈ၊ တၢင်းၼႂ်းမီးၵႅၼ်ႇဝႆႉၶႃႈၼေႃႈ၊ မီးၵႅၼ်ႇ ၵႅၼ်ႇမၼ်းပဵၼ်ဢဝ်ဢွၵ်ႇသေလႄႈ ၵိုတ်းဝႆႉမၢၵ်ႇမၼ်းလၢႆလၢႆၶႃႈ။ ဢၼ်ၼႆႉပိူၼ်ႈၵိၼ်ႁႂ်ႈၼၼ်ႉလၢႆလၢႆ တၢင်းႁူၺ်ႇၵေႃႈလႆႈၶႃႈ။ ၵမ်ႈၽွင်ႈၼႆႉၵေႃႈ ၵႂႃႇသႂ်ႇလေႃး တီႈၼႂ်းၽိတ်ႉၸႃႇၸိူဝ်းၼႆႉၵိၼ်ၵေႃႈလႆႈၶႃႈၼေႃႈ။ ၵမ်ႈၽွင်ႈၵေႃႈ ႁဵတ်းသလၢတ်ႇၵိၼ်ၵေႃႈလႆႈၶႃႈ။ တေမီးထႅင်ႈၵိူဝ်ၶႃႈၼေႃႈ၊ ၵိူဝ်ၵေႃႈ ဢဝ်ၵႂႃႇလူႇလႆႈၶႃႈ။ ဢေႃႈၶႃႈ ၼႂ်းၵွင်ႇၼႆႉတႄႉၵေႃႈ ပဵၼ်ၶဝ်ႈသွႆးလိူင်ၶႃႈ။ ၶဝ်ႈသွႆးလိူင် ဢၼ်ၼႆႉ တီႈၼႆႈၼႆႉ ၶဝ်ႁွင်ႉဝႃႈပဵၼ် သပႃႇၵႅတ်ႉတီႇ ၼႆၶႃႈၼေႃႈ။ သပႃႇၵႅတ်ႉတီႇ တၢင်းၼႂ်းၼၼ်ႉ မၼ်းတေမီး မဵဝ်းသဵၼ်ႈမူၼ်းလႄႈ သဵၼ်ႈပျႃးၶႃႈ။ ဢၼ်ၼႆႉတႄႉၵေႃႈ ပဵၼ်သဵၼ်ႈမူၼ်း မဵဝ်းလဵၵ်ႉၶႃႈၼေႃႈ။ ၵွၼ်ႇႁဝ်းၶႃႈပႆၵႂႃႇလူႇၼၼ်ႉ ႁဝ်းၶႃႈလူဝ်ႇလႆႈတူၺ်းဝႃႈ ၸွင်ႇမၼ်းမူတ်းဢႃႇယု ၸွင်ႇမၼ်းမူတ်းဢသၢၵ်ႈမၼ်းႁႃႉ ႁိုဝ်ဝႃႈပႆႇမူတ်းၶႃႈၼေႃႈ။ မိူၼ်ၼင်ႇ ၶွင်တီႈၼၼ်ႈၼႃႇလႄႈ ပိူၼ်ႈၶၢႆ ပိူၼ်ႈၼႆႉမီးဝၼ်းမူတ်းဢႃႇယုမၼ်းၶႃႈၼေႃႈ။ ပေႃးမူတ်းဢႃႇယုၼႆၵေႃႈ ပိူၼ်ႈၵိၼ်လႆႈယဝ်ႉၶႃႈ။ ပေႃးဝႃႈၵိၼ်ဢမ်ႇလႆႈၼႆၵေႃႈ ႁဝ်းၶႃႈၵေႃႈၵႂႃႇလူႇဢမ်ႇလႆႈၶႃႈၼေႃႈ။ ၸိူဝ်းၼႆႉၼႆႉ ႁဝ်းၶႃႈတေၵႂႃႇသႂ်ႇတီႈၼႂ်းတူႈ တီႈပဵၼ်တူႈၶွင်ႁႅင်ႈၶႃႈၼေႃႈ။ ၽႂ်တီႈလူဝ်ႇတၢင်းၵိၼ် ဢၼ်တီႈဢမ်ႇမီးတၢင်းၵိၼ်ၵိၼ်ၼႆၵေႃႈ ၽႂ်ၽႂ်ၵေႃႈမႃးဢဝ်လႆႈၶႃႈ။ ၸိူဝ်းဢၼ်တီႈမီးတၢင်းၵိၼ်ၼႆၵေႃႈ ဢဝ်ၵႂႃႇသႂ်ႇဝႆႉၼႂ်းတူႈ ၵႂႃႇလူႇလႆႈၶႃႈၼေႃႈ။ တႃႇတေလူႇၼၼ်ႉ မၼ်းၵေႃႈဢမ်ႇၸမ်ပဵၼ်ဝႃႈ ႁဝ်းၶႃႈလူဝ်ႇလႆႈမီးတၢင်းၵိၼ်ၼွင်ႉၼမ်ယႂ်ႇၶၼ်ႁိုဝ်ၵေႃႈဢမ်ႇၸႂ်ႈၶႃႈၼေႃႈ။ ႁဝ်းၶႃႈမီးၼိုင်ႈဢိတ်းၼႆၵေႃႈ ၵႂႃႇလူႇၼိုင်ႈဢိတ်းလႆႈၶႃႈ။ မိူၼ်ၼင်ႇႁဝ်းၶႃႈတႄႉၵေႃႈ ၵမ်ႈၼမ်ႁဝ်းၶႃႈၵႂႃႇလူႇမွၵ်ႈ သွင်ဝူင်ႈၼိုင်ႈပွၵ်ႈၶႃႈ ၼိုင်ႈလိူၼ်ၼိုင်ႈပွၵ်ႈ ၸိူဝ်းၼႆႉၶႃႈၼေႃႈ။ မၼ်းၵေႃႈဢမ်ႇၸမ်ပဵၼ်လူဝ်ႇပဵၼ်တၢင်းၵိၼ်ဢီႈသင်ၶႃႈၼေႃႈ။ တၢင်းၵိၼ်ၸိူဝ်းၼႆႉၼႆၵေႃႈ ႁဝ်းၶႃႈသိုဝ်ႉမႃးပဵၼ်ၽႅၵ်ႉယႂ်ႇမၼ်း ႁဝ်းၶႃႈသိုဝ်ႉမႃးၼမ်သေလႄႈ ႁဝ်းၶႃႈၵိၼ်တင်းမူတ်းမၼ်းဢမ်ႇယဝ်ႉလႆႈၶႃႈၼေႃႈ။ ဢၼ်တီႈႁဝ်းၶႃႈသိုဝ်ႉမႃးတင်းၼမ်သေလႄႈ ႁဝ်းၶႃႈဢၼ်တေဢမ်ႇၸၢင်ႈၵိၼ်ယဝ်ႉၸိူဝ်းၼၼ်ႉၶႃႈၼေႃႈ။ ၸိူဝ်းၼႆႉၼႆၵေႃႈ ႁဝ်းၶႃႈၵေႃႈဢဝ်ၵႂႃႇလူႇၶႃႈ။ လူႇလႆႈၼိုင်ႈဢိတ်းၼႆၵေႃႈ လႆႈၵုသူဝ်ႇမၼ်းၼိုင်ႈဢိတ်းၶႃႈၼေႃႈ။ ၵေႃႈဢမ်ႇပဵၼ်သင်ၶႃႈ။ ၵူၼ်းတီႈမူႇဝၢၼ်ႈတီႈႁဝ်းၶႃႈယူႇၼႆႉတႄႉၵေႃႈ ၵမ်ႈၼမ်တေပဵၼ်ၵူၼ်းဢၼ်တီႈၸၼ်ႉၵၢင်လႄႈ ၵူၼ်းမၢၵ်ႈမီးၸိူဝ်းၼႆႉၵေႃႈမီးၶႃႈၼေႃႈ။ ၵူၺ်းၵႃႈ ၵူၼ်းဢၼ်တီႈတုၵ်ႉၶယၢပ်ႇၶၢၼ်ၸႂ်ၼႆၵေႃႈ ယင်းတိုၵ်ႉမီးယူႇၶႃႈ။ ဢမ်ႇမီးၵိၼ်ၼၼ်ႉၼႆၵေႃႈ ပိူၼ်ႈၵေႃႈမႃးဢဝ်ၵႂႃႇၵိၼ်လႆႈၶႃႈၼေႃႈ။ ၵမ်းမႃးၶႃႈ ႁဝ်းတေၵႂႃႇၼႄဝႃႈ တီႈပိူၼ်ႈၵႂႃႇသႂ်ႇတူႈတၢင်းၵိၼ် တီႈပိူၼ်ႈၵႂႃႇလူႇၼၼ်ႉ မၼ်းမိူၼ်ၸိူင်ႉႁိုဝ်ဝႆႉၼႆၶႃႈၼေႃႈ။ တီႈၼႆႈၼႆႉၼႆၸိုင် မုၵ်ႉၸုမ်းဢၼ်တီႈႁပ်ႉၶၢမ်ႇလူႇတၢင်းၵိၼ်ၸိူဝ်းၼႆႉၼႆၵေႃႈ မီးၶေႃၶေႃၶႃႈၼေႃႈ။ မုၵ်ႉၸုမ်းတီႈၼႆႈၼႆႉ ၵမ်ႈၽွင်ႈၵေႃႈႁပ်ႉၶွင်ႁႅင်ႈမႃးၼႆ ၵမ်ႈၽွင်ႈၵေႃႈႁပ်ႉၶွင်ဢၼ်တီႈပဵၼ်တၢင်းၵိၼ်တီႈဢၼ်ႁဵတ်းယဝ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ မၼ်းတေပဵၼ်ဝၼ်းလႂ်ဝၼ်းၼၼ်ႉၶႃႈ။ တီႈပိူၼ်ႈႁဵတ်းယဝ်ႉသေလႄႈ ပိူၼ်ႈဢဝ်ၵႂႃႇလူႇၵေႃႈမီးၶႃႈၼေႃႈ။ ယဝ်ႉၵေႃႈ ၵူၼ်းၼႆႉၵေႃႈ ၵူၼ်းဢၼ်တီႈလူဝ်ႇတၢင်းၵိၼ်ၸိူဝ်းၼၼ်ႉၼႆၵေႃႈ ပိူၼ်ႈၵေႃႈမႃးဢဝ်တီႈသုၼ်မၼ်းၸိူဝ်းၼႆႉၵေႃႈမီးၶႃႈ။ ၵူၺ်းၵႃႈ ပေႃးမိူၼ်ၼင်ႇၶွင်ႁႅင်ႈၸိူဝ်းၼႆႉတႄႉၵေႃႈ မၼ်းၵေႃႈတေၵဵပ်းဝႆႉႁိုင်ၶႃႈၼေႃႈ၊ ၵဵပ်းဝႆႉလႆႈႁိုင်ၶႃႈ။ ဢမ်ႇၵိၼ်ယဝ်ႉၵမ်းလဵဝ်ၵေႃႈ မၼ်းၵေႃႈဢမ်ႇပဵၼ်သင်ၶႃႈၼေႃႈ။ မိူၼ်ၼင်ႇ မၢၵ်ႇၶိူဝ်သူမ်ႈဢၼ်ၼႆႉတႄႉၵေႃႈ မၼ်းတေသဵင်ႈ ပေႃးပီ 2021 လိူၼ်ၸူႇလၢႆႇၸိူဝ်းၼႆႉၵွၼ်ႇ ၸင်ႇလႆႈသဵင်ႈၶႃႈၼေႃႈ။ မီးထႅင်ႈပဵၼ်ၶၢဝ်းယၢမ်းၸမ်ပီၸိူဝ်းၼႆႉၵွၼ်ႇၶႃႈဢေႃႈ။ မိူၼ်ၼင်ႇၵိူဝ်ၸိူဝ်းၼႆႉၵေႃႈ တေၸႂ်ႉလႆႈထႅင်ႈပဵၼ် 2-3 ပီၶႃႈၼေႃႈ၊ မၼ်းဢမ်ႇမူတ်းဢႃႇယုၶႃႈ။ မုၵ်ႉၸုမ်းဢၼ်တီႈႁပ်ႉလူႇၶၢမ်ႇၸိူဝ်းၼႆႉၼႆၸိုင် မၼ်းပဵၼ်မုၵ်ႉၸုမ်းဢၼ်တီႈၸွႆႈၵူၼ်းဢၼ်တီႈတုၵ်ႉၶၶႃႈၼေႃႈ။ မိူၼ်ၼင်ႇတီႈႁူင်း တီႈမုၵ်ႉၸုမ်းလုၵ်ႈဢွၼ်ႇၽၢၼ်ပေႃႈမႄႈၸိူဝ်းၼႆႉၶႃႈၼေႃႈ။ လုၵ်ႈဢွၼ်ႇတီႈဢမ်ႇမီးပေႃႈမႄႈသေ မုၵ်ႉၸုမ်းၸိူဝ်းၼႆႉ ၶဝ်ၵဵပ်းလဵင်ႉလုၵ်ႈဢွၼ်ႇ လူဝ်ႇသိူဝ်ႈၶူဝ်းၼႆႉ ၼၼ်ႉၵေႃႈ လူဝ်ႇတၢင်းၵိၼ်ႁႃႉၼႆ ၶဝ်ၸွႆႈၶဝ်ပၼ်ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၼႆၵေႃႈ ၵေႃႈၸွႆႈလႆႈၶႃႈ။ မိူၼ်ၼင်ႇပုၼ်ႈတႃႇ မႄႈလုၵ်ႈဢွၼ်ႇလႄႈ လုၵ်ႈဢွၼ်ႇၵေႃႉလဵၵ်ႉၼႆၵေႃႈ မီးထႅင်ႈမုၵ်ႉၸုမ်းတီႈပိူၼ်ႈၸွႆႈၶေႃၶေႃၵေႃႈမီးၶႃႈၼေႃႈ။ ပေႃးမိူၼ်ၼင်ႇ ပုၼ်ႈတႃႇလုၵ်ႈဢွၼ်ႇဢမ်ႇမီးၼူမ်းၼႆၵေႃႈ တေမီးၼူမ်းၽွင်ၸိူဝ်းၼႆႉ တီႈပိူၼ်ႈဢဝ်ၵႂႃႇလူႇသေ ၵူၼ်းဢၼ်တီႈလူဝ်ႇ လုၵ်ႈဢွၼ်ႇဢၼ်တီႈဢမ်ႇမီးၼူမ်းၵိၼ်ၼၼ်ႉၼႆၵေႃႈ ၶဝ်ၵေႃႈမႃးယွၼ်းလူႇၶၢမ်ႇသေလႄႈ ဢဝ်ၵႂႃႇၵိၼ်လႆႈၶႃႈ။ မၼ်းမီးၼမ်ၼႃႇၶႃႈ တီႈၼႆႈၼႆႉ။ မၢင်ပွၵ်ႈမႃး ၵၢၼ်တီႈႁဝ်းၶႃႈၵႂႃႇလူႇၼၼ်ႉ ႁဝ်းၶႃႈၵေႃႈဢမ်ႇၸမ်ပဵၼ်ဝႃႈ လူဝ်ႇလႆႈပဵၼ်ၵူၼ်းမၢၵ်ႈမီး ၵူၼ်းသထေးလူင် ၸင်ႇလႆႈၵႂႃႇလူႇၼႆ မၼ်းဢမ်ႇၸႂ်ႈၶႃႈၼေႃႈ။ ႁဝ်းၶႃႈမီးၼိုင်ႈဢိတ်းၼႆၵေႃႈ ႁဝ်းၶႃႈၵေႃႈၵႂႃႇလူႇလႆႈၶႃႈ။ မၼ်းယူႇတီႈၵၢင်ၸႂ်ႁဝ်းၶႃႈၵူၺ်းၶႃႈၼေႃႈ။ ဢမ်ႇၸမ်ပဵၼ်ဝႃႈ ႁဝ်းၶႃႈမီးဢိတ်း ဢမ်ႇၵိုင်ႇတၢင်းၵႂႃႇလူႇၼႆၵေႃႈ ဢမ်ႇၸႂ်ႈၶႃႈၼေႃႈ။ မၢင်ပွၵ်ႈမႃး ၵၢၼ်တီႈႁဝ်းၶႃႈၵႂႃႇလူႇပိူၼ်ႈ ဢၼ်တီႈပိူၼ်ႈမီးၼၼ်ႉ မၼ်းၵေႃႈလီ မၼ်းၵေႃႈႁၼ်လွင်ႈလီတူဝ်ၵဝ်ႇမႃးၶႃႈၼေႃႈ။ မၼ်းၵေႃႈပဵၼ်ဢၼ်လီမိူၼ်ၵၼ်ၶႃႈ။ ၵမ်းမႃး ႁဝ်းၶႃႈၵႂႃႇတူၺ်းၶႃႈၼေႃႈ တီႈတူႈၼၼ်ႉ မီးပိူၼ်ႈမႃးလူႇဢီႈသင်ဝႆႉလၢႆလၢႆၼႆ တေလႆႈႁၼ်ၶႃႈၼေႃႈ ၵမ်းမႃး။ ဢေႃႈၶႃႈ ၸိူင်ႉၼႆတႄႉၵေႃႈ ႁဝ်းၶႃႈတေ မၼ်းၼၵ်းဢိတ်းလႄႈ တေၶပ်းလူတ်ႉၵႂႃႇၶႃႈၼေႃႈ။ ၵမ်းမႃး တေမီးၸမ်ၸမ်ႁိူၼ်းၵူၺ်းၶႃႈ။ ၵေႃႈသႂ်ႇၼႂ်းထုင် သႂ်ႇၼႂ်းသႃႇသေလႄႈ ဢဝ်ၵႂႃႇ ႁိဝ်ႈၵႂႃႇၶႃႈၼေႃႈ။ မၼ်းတေငၢႆႈဢိတ်းၼိုင်ႈ။ ဝၢဝ်း တူၺ်းႁိမ်းၼႆႉလူး ပိူၼ်ႈမႃးလူႇဝႆႉသင်။ မီးဢၼ်တႅမ်ႈၼႃႇ မီးထူဝ်ႇ မီးဢူၵ်းမဵဝ်းၸိူဝ်းၼႆႉၶႃႈၼေႃႈ၊ မီးသီႇရီႇယႄႇ မီးၸိူဝ်းၼႆႉ ဢေႃႈ ၵမ်းၼႆႉႁဝ်းမႃးသႂ်ႇတီႈၼႆႈၼႃႇ။ သႂ်ႇတႂ်ႈၼႆႉလီၵႂႃႇၼႃႇ။ ဢၼ်ၼႆႉပဵၼ် ၽႃႈတူမ်ႈပၢၵ်ႇၶႃႈၼေႃႈ။ ၽႂ်ၶႂ်ႈမႃးလူႇၼႆၵေႃႈလႆႈၶႃႈ။ ဢၼ်ၼႆႉတေဢမ်ႇလႆႈပဵၼ်ဢၼ်တီႈၸႂ်ႉယဝ်ႉၶႃႈၼေႃႈ၊ တေလႆႈပဵၼ်ဢၼ်မႂ်ႇၶႃႈ။ ဢူဝ်ႇၶေႇ ၼႆႉ ၵႂႃႇႁမ်ႉၵႂႃႇဢိတ်းၼိုင်ႈ မႄႈတေပိၵ်ႉၵမ်းၼႆႉ။ လူတ်ႉၽွင်ႈၵႂႃႇ လူတ်ႉၽွင်ႈပိဝ်ၵႂႃႇ။ ဢူဝ်ႇၶေႇ ပၢႆႉပၢႆး မႃးၼႆႉ မႃးၼႆႉ။ မိူဝ်ႈၵႆႈၶႃႈႁဝ်းယိပ်းတူႈၸိူဝ်းၼႆႉၶႃႈၼေႃႈ။ ၵမ်းၼႆႉတေလႆႈလၢင်ႉမိုဝ်းၶႃႈ။ မိုဝ်းၼၼ်ႉတေပဵၼ်ဢၼ်လၢင်ႉမိုဝ်းၶႃႈၼေႃႈ။ ယဝ်ႉၵေႃႈတေပဵၼ် ႁႅၼ်းသၼ်ႇၼႆႉထၢႆႇသႃႇ တင်းဢႄႇၵေႃႇႁေႃး လေႃးၵၼ်ဝႆႉၶႃႈ။ ဢၼ်ၼႆႉၶႃႈ ႁဵတ်းဢဝ်ႁင်းၵူၺ်းၶႃႈၼေႃႈ။ What about me? Me have some, please? Thank you. Thank you. ဢေႃႈၶႃႈ မိူဝ်ႈၵႆႈၼႆႉၵေႃႈ ႁဝ်းၶႃႈၵႂႃႇယိပ်းဢၼ်ၼၼ်ႉဢၼ်ၼႆႉမႃးၶႃႈၼေႃႈ။ မိုဝ်းႁဝ်းၶႃႈၵူဝ်ၶႃႈ တေလႆႈမႃးလၢင်ႉမိုဝ်းတီႈႁိူၼ်းလီလီၶႃႈၼေႃႈ။